မႂ်ႇသုင်ဢူၺ်းၵေႃႉတင်းသဵင်ႈၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တေမႃးသွၼ်လၢႆးလူင်း ၵွပ်ႇႁၢင်ႈၾဵတ်ႉပုၵ်ႉၼႆႉၶႃႈၼေႃႈ။ တေလႆႈလူင်းၼႂ်းၵူးၵိူဝ်ႇၼႆႉၶႃႈၼေႃႈ။ လၢႆးလူင်းၵွပ်ႇပရူဝ်ႇၾၢႆႇၾဵတ်ႉပုၵ်ႉၼႆႉၶႃႈၼေႃႈ။ ဢွၼ်တၢင်းသုတ်း တေလႆႈၶဝ်ႈမႃးတီႈ ၵူးၵိူဝ်ႇၶရူမ်းၶႃႈၼေႃႈ။ တူဝ်ၼႆႉၶႃႈၼေႃႈ။ ၶဝ်ႈမႃးတူဝ်ၼႆႉၶႃႈၼေႃႈ။ ယဝ်ႉၵေႃႈ ၶဝ်ႈမႃးတီႈ ဢွၼ်တၢင်းသုတ်း ႁဝ်းတေလႆႈလွၵ်ႉဢိၼ်း ၶဝ်ႈသူႇရပူပ်ႉၽဵတ်ႉႁဝ်းၵွၼ်ႇၼႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ႁဝ်းလႆႈၶဝ်ႈသူႇရပူပ်ႉယဝ်ႉၼႆႉၶႃႈၼေႃႈ။ ၶဝ်ႈယဝ်ႉ လႅပ်ႈ ၶႅမ်ႉလႅပ်ႈယဝ်ႉၼႆႉၶႃႈၼေႃႈ။ လၢႆးလူင်းၵွပ်ႇႁၢင်ႈပရူဝ်ႇၾၢႆႇၽဵတ်ႉၼႆႉၶႃႈၼေႃႈ။ ပေႃးၶႂ်ႈမေႃၼႆၵေႃႈ တူၺ်းဝီႇတီႇဢူဝ်ႇၼႆႉ ႁႂ်ႈသုတ်းၼႆႉၶႃႈၼေႃႈ။ ႁႂ်ႈၸွမ်းလႆႈငၢႆႈငၢႆႈၼႆႉၶႃႈၼေႃႈ။ ႁဝ်းၶဝ်ႈမႃးၼႃႈ မၼ်းတေၶဝ်ႈမႃးၼႃႈၼႆႉၶႃႈၼႃႈ။ ယဝ်ႉၵေႃႈ ပေႃးၶဝ်ႈမႃးၼႃႈၼႆႉယဝ်ႉၵေႃႈ ၵမ်းၶႃႈ တေလႆႈၵႂႃႇတႅမ်ႈဝႃႈၼႆႉၶႃႈၼေႃႈ။ FI ၼႆႉၶႃႈၼေႃႈ။ တေလႆႈၶဝ်ႈမႃးၼႃႈၼႆႉ တၢင်းထႅဝ်တၢင်းၼိူဝ်သုတ်းၼႆႉၶႃႈၼေႃႈ။ ပေႃးၶဝ်ႈမႃးၼႃႈၼႆႉ မၼ်းၸတ်းသၢင်ႈၵွပ်ႇရုပ်ႈၼႆႉၶႃႈၼေႃႈ။ တၢင်းၼိူဝ်ၼႆႉၶႃႈၼေႃႈ။ ၼႆႉၶႃႈၼေႃႈ။ ယဝ်ႉၵေႃႈ မၼ်းတေလိင်ႉၶဝ်ႈမႃးတီႈၼႃႈၽဵတ်ႉႁဝ်းၼႆႉၶႃႈၼေႃႈ။ ယဝ်ႉၵေႃႈ ပေႃးၶဝ်ႈမႃးၼႃႈၼႆႉယဝ်ႉၵေႃႈ သုမ်းၶႃႈၼေႃႈ။ သုမ်းမႃးၵႆႉၸမ်ၸမ်ၼႆႉၶႃႈၼေႃႈ။ ၶဝ်ႈမႃးတီႈၵႃႈၼႆႉၼႆႉၶႃႈၼေႃႈ။ ယဝ်ႉၵေႃႈ ပိုတ်ႇၼႆႉၶႃႈၼေႃႈ။ ၸႅဝ်း ဢွၼ်တၢင်းသုတ်း တေလႆႈၵႂႃႇဢဝ်ၶႅပ်းႁၢင်ႈ ဢၼ်ႁဝ်းႁဵတ်းဝႆႉၼႆႉၶႃႈၼေႃႈ။ လၢႆးႁဵတ်းဝႆႉၵေႃႈ လၢႆးႁဵတ်းၵွပ်ႇႁၢင်ႈပရူဝ်ႇၾၢႆႇၵေႃႈ ႁဝ်းလူင်းဝႆႉယဝ်ႉၼႆႉၶႃႈၼေႃႈ။ ၵႂႃႇတူၺ်းလႆႈယူႇၶႃႈ ၼႂ်းယူႇထုပ်ႉၼႆႉၶႃႈၼေႃႈ။ ၵႂႃႇဢဝ်ၶႅပ်းႁၢင်ႈ ဢၼ်ႁဝ်းလႆႈႁဵတ်းဝႆႉ ဢၼ်ႁဝ်းတေလူင်းၼႆႉၶႃႈၼေႃႈ။ တေလိူၵ်ႈၶႅပ်းႁၢင်ႈၵမ်းၶႃႈၼေႃႈ။ ၶဝ်ႈမႃးတီႈၼႃႈၼႆႉၶႃႈၼေႃႈ။ ၶဝ်ႈမႃးတီႈ ယဝ်ႉၵေႃႈ မၼ်းတေၸႂ်ႉလိူၵ်ႈၶႅပ်းႁၢင်ႈၶႃႈၼေႃႈ။ ပေႃးႁၼ်ၶႅပ်းႁၢင်ႈ ဢၼ်ႁဝ်းႁဵတ်းဝႆႉယဝ်ႉၼႆႉၶႃႈၼေႃႈ။ လိူၵ်ႈ ယဝ်ႉၵေႃႈ ၼဵၵ်းလိူၵ်ႈၶႃႈၼေႃႈ။ ၵႃႈၼၼ်ႉၼႆႉၶႃႈၼေႃႈ။ ယဝ်ႉၵေႃႈ ၸႂ်ႉထတ်းပႆၼႆႉၶႃႈၼေႃႈ။ ယဝ်ႉၵေႃႈ ႁဝ်းတေလႆႈတႅမ်ႈၸိုဝ်ႈသွင်ထႅဝ်ၼႆႉၶႃႈၼႃႈ။ တၢင်းၼိူဝ် တၢင်းတႂ်ႈၼႆႉၶႃႈၼေႃႈ။ ၸိုဝ်ႈၾဵတ်ႉပုၵ်ႉႁဝ်းၶႃႈၼႃႈ။ ၸႂ်ႉ ၸွမ်ၾႃႉၼႆႉၶႃႈၼေႃႈ။ ZAW ယႃႇပေသႂ်ႇၸိုဝ်ႈၶႃႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းပဵၼ်ၾဵတ်ႉပုၵ်ႉၶႃႈ ၶႃႈႁဵတ်းၼႂ်းၶျွင်ႈၶႃႈလႄႈ တေလႆႈပဵၼ်ၸိုဝ်ႈၶႃႈၼႆႉၶႃႈၼေႃႈ။ မၼ်းတေလႆႈပဵၼ်ၸိုဝ်ႈၽႂ်ၸိုဝ်ႈမၼ်းၶႃႈၼေႃႈ။ ယဝ်ႉၵေႃႈ ပေႃးသႂ်ႇၸိုဝ်ႈယဝ်ႉၵေႃႈ ၼဵၵ်းတီႈၼႆႈၶႃႈ ၼဵၵ်းၼႆႉၶႃႈၼေႃႈ။ ထတ်းပႆၼႆႉၶႃႈၼေႃႈ။ ယဝ်ႉၵေႃႈ ၼဵၵ်းၵႂႃႇၼႂ်းထႅင်ႈၵမ်း တီႈတူဝ်လိၵ်ႈသွမ်ႇသွမ်ႇၼႆႉၶႃႈၼႃႈ။ ယဝ်ႉၵေႃႈ တူၵ်းလူင်းၼႆႉၶႃႈ ပႆၵမ်းၶႃႈၼေႃႈ။ ဢေႃႈ ပေႃးမိူဝ်ႈၼႆႉၵေႃႈ ၸႂ်ႉလႆႈယဝ်ႉၼႆႉၶႃႈၼေႃႈ။ ၶႅမ်ႉလႅပ်ႈယဝ်ႉၼႆႉၶႃႈၼေႃႈ။ မႃးမီးတၢင်းၼိူဝ်ၼႆႉၶႃႈၼေႃႈ။ ႁဝ်းတေၵႂႃႇတူၺ်းၼႂ်းၾဵတ်ႉပုၵ်ႉၼႆႉၶႃႈၼေႃႈ။ ၵႂႃႇၸၢမ်းတူၺ်းၼႆႉၶႃႈၼေႃႈ။ ယဝ်ႉၵေႃႈ ၶဝ်ႈမႃးတီႈပရူဝ်ႇၾၢႆႇ ၶဝ်ႈမႃးတီႈၵွပ်ႇ ၼႆႉၶႃႈၼေႃႈ။ เพิ่มกรอบรูป ၼႆႉၶႃႈၼေႃႈ။ ၸိုဝ်ႈႁဝ်းၶႃႈၼေႃႈ။ ဢၼ်ႁဝ်းလႆႈသၢင်ႈဝႆႉ ၸိုဝ်ႈၽႂ်ၸိုဝ်ႈမၼ်း တေမီးယူႇၶႃႈၼႃႇ။ ဢၼ်ပိူၼ်ႈႁဵတ်းဝႆႉၸိူင်ႉၼၼ်ၶႃႈၼႃႇ။ ၸွမ်ၾႃႉၼႆႉၶႃႈၼေႃႈ၊ ၼႆႉၶႃႈၼႃႇ။ ဢၼ်ႁဵတ်းမိူဝ်ႈၵႆႈၶႃႈ ၶိုၼ်ႈမႃး ပႂ်ႉပၼ်ၵမ်းၼႆႉၶႃႈၼေႃႈ။ မၼ်းယူႇတီႈဢိၼ်ႇထႃႇၼႅတ်ႉႁဝ်း ထိူင်းလႆႈဝႆးၼႆႉၶႃႈၼႃႇ။ ၼႆႉၶႃႈၼႃႇ။ ဢၼ်ႁဵတ်းမိူဝ်ႈၵႆႈ ၸႂ်ႉလႆႈယဝ်ႉၼႆႉၶႃႈၼေႃႈ။ ႁဝ်းၶႂ်ႈၸႂ်ႉလၢႆၸူဝ်ႈမူင်းၵေႃႈလႆႈၼႆႉၶႃႈၼေႃႈ။ ႁဵတ်းၵၼ်ၼႆႉၶႃႈၼေႃႈ။ ၶဝ်တႅမ်ႈဝႆႉဝႃႈ ၸူဝ်ႈၶၢဝ်းၼႆႉၶႃႈၼေႃႈ။ ၶဝ်တႅမ်ႈဝႆႉဝႃႈ 1 ၸူဝ်ႈမူင်းၼႆႉ ႁဝ်းသႂ်ႇ 1 ၸူဝ်ႈမူင်းၶႃႈၼေႃႈ။ ယဝ်ႉၵေႃႈ ပၼ်းထိုၵ်းၶႃႈၼႃႇ။ ပႆႇမေႃၼႆႉၵေႃႈ ႁဵတ်းၸွမ်းလႆႈၶႃႈ။ မႂ်ႇသုင်ၶႃႈ။